မႂ်ႇသုင်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးႁဵတ်းၵိၼ် ၶဝ်ႈၼဵဝ်မၢၵ်ႇမူင်ႈၼႆၶႃႈၼေႃႈ။ မိူဝ်ႈဝႃးၵေႃႈ ၼိုင်ႈဝႆႉၶဝ်ႈၼဵဝ် ယဝ်ႉၵေႃႈ ၵိၼ်ဢမ်ႇမူတ်းၼႆၶႃႈၼေႃႈ။ မၼ်းလိူဝ်ၵေႃႈ ဢွၵ်ႇၼၼ်ႉလႄႈ မႃးႁဵတ်းၵိၼ် ၶဝ်ႈၼဵဝ်မၢၵ်ႇမူင်ႈၼႆၶႃႈၼေႃႈ။ ပီၼႆႉၵေႃႈ မၢၵ်ႇမူင်ႈၵေႃႈပေႃးၼႆၶႃႈၼေႃႈ။ လႆႈၵိၼ်လိူင်ႇဢိတ်းၼိုင်ႈၼႆၶႃႈၼေႃႈ။ သိုဝ်ႉၵေႃႈထုၵ်ႇၶႃႈ မၢၵ်ႇမူင်ႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶဝ်ႈၼဵဝ် ဢၼ်ႁဝ်းၼိုင်ႈဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇမီးၶဝ်ႈၼဵဝ်ၼိုင်ႈဝႆႉၼႆၵေႃႈ ႁဝ်းၵေႃႈတေဢဝ်ၶဝ်ႈၼဵဝ် ယဝ်ႉၵေႃႈ ၸႄႈၼမ်ႉ ယဝ်ႉၵေႃႈ ၼိုင်ႈမႂ်ႇၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ တေမီးမၢၵ်ႇမူင်ႈၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ၵထိၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ၵိူဝ်ၼႆၶႃႈ။ ယဝ်ႉၵေႃႈ တေမီးၵိူဝ်ဝၢၼ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေဢဝ်ၶဝ်ႈၼဵဝ်ႁဝ်း ၵႂႃႇၼိုင်ႈၵွၼ်ႇၼႆၶႃႈၼေႃႈ။ ၶႃႈ ၵမ်းၼႆႉၶႃႈၼေႃႈ မိူဝ်ႈႁဝ်းၼိုင်ႈၶဝ်ႈၼဵဝ်ႁဝ်းဝႆႉ ၵမ်းၼႆႉ ႁဝ်းၵေႃႈတေမႃးႁဵတ်းၼမ်ႉၵထိၵၼ်ၼႆၶႃႈၼေႃႈ။ ၼႆႉၶႃႈ ႁဝ်းၵေႃႈဢဝ်မေႃႈတင်ႈ ယဝ်ႉၵေႃႈသႂ်ႇၵထိၼႆၶႃႈၼေႃႈ။ ယဝ်ႉၵေႃႈ ဢဝ်လိူဝ်ဝႆႉဢိတ်းၼိုင်ႈၼႆၶႃႈၼေႃႈ၊ ယႃႇသႂ်ႇမူတ်းၵမ်းလဵဝ်ၼႆၶႃႈၼေႃႈ။ ပေႃးဝႃႈ ႁဝ်းၵေႃႈဢဝ်ဝႆႉၶိုင်ႈၼိုင်ႈဢိတ်းၼိုင်ႈၼႆၶႃႈ၊ ႁဝ်းတေဝႆႉႁဵတ်းၼမ်ႉဢၼ်တီႈၶဝ်လၢတ်ႈမၢၵ်ႇမူင်ႈ ဢၼ်ပဵၼ်ၶၢဝ်ၶၢဝ်ၼဵဝ်ၼဵဝ်ၼၼ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈသႂ်ႇ ယႃႇၵွႆႈပိုတ်ႇၾႆးၼႆၶႃႈၼေႃႈ။ ၵမ်းၼႆႉၵေႃႈ သႂ်ႇၵိူဝ်ဝၢၼ်ၶႃႈ။ သႂ်ႇၵိူဝ်ဝၢၼ် 2 ၸေႃႉၶိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇၵဵၵ်ႈဝၢၼ်ၼႆၵေႃႈ မွၵ်ႈၼႆႉၵေႃႈ မွၵ်ႈမႅၼ်ႈယဝ်ႉၼႆၶႃႈၼေႃႈ။ ပေႃးဝႃႈၵဵၵ်ႈဝၢၼ်ၼႆၵေႃႈ သႂ်ႇထႅင်ႈလႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇၵိူဝ်ဢိတ်းၼိုင်ႈၶႃႈ။ ၵမ်းၼႆႉ ႁဝ်းၵေႃႈတေပိုတ်ႇၾႆးဢွၼ်ႇဢွၼ်ႇၼႆၶႃႈၼေႃႈ။ ပိုတ်ႇၾႆးဢွၼ်ႇဢွၼ်ႇ ယဝ်ႉၵေႃႈ တူမ်ႈႁႂ်ႈၼမ်ႉမၼ်းပေႃးၽူတ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၶႃႈၼေႃႈ ၽူတ်ႉမႃးၵႃႈၼႆႉ ယဝ်ႉၵေႃႈ ပိၵ်ႉၾႆးလႆႈယဝ်ႉၼႆၶႃႈ။ ၵမ်းၼႆႉၵေႃႈ တေဢဝ်ၵထိႁဝ်းမႃးထွၵ်ႇသႂ်ႇဢၢင်ႇဝႆႉၼႆၶႃႈၼေႃႈ။ ဢေႃႈ ၵမ်းၼႆႉ ၶဝ်ႈၼဵဝ်ႁဝ်းၵေႃႈ သုၵ်းယဝ်ႉၼႆ ၵမ်းၼႆႉၵေႃႈ မႃးထွၵ်ႇသႂ်ႇၼႂ်း ဢၼ်ႁဝ်းတူမ်ႈၵထိဝႆႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈ ၶူၼ်ႈႁႂ်ႈမၼ်းၶဝ်ႈၵၼ်ၼႆၶႃႈၼေႃႈ။ ဢေႃႈၶႃႈ ၶူၼ်ႈၶဝ်ႈၵၼ်ယဝ်ႉ ၵမ်းၼႆႉ ႁဝ်းၵေႃႈတေပိၵ်ႉၽႃမၼ်းဝႆႉၵမ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ပိၵ်ႉဝႆႉၵမ်းၼိုင်ႈၶႃႈၼေႃႈ။ ႁဝ်းပိၵ်ႉၽႃဝႆႉမွၵ်ႈ 10 ၼႃးထီး ယဝ်ႉၵေႃႈ ႁဝ်းတေမႃးၶူၼ်ႈထႅင်ႈၵမ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ မၼ်းၵေႃႈၵတ်းယဝ်ႉၼႆ ၵမ်းၼႆႉ ႁဝ်းၵေႃႈဢဝ်မိုဝ်းၶူၼ်ႈဢဝ်ၼႆၶႃႈၼေႃႈ။ မၼ်းပေႃးမႆႈႁႅင်းယဝ်ႉၶႃႈ။ ယဝ်ႉၵေႃႈ ၶူၼ်ႈယဝ်ႉၼႆ ၵမ်းၼႆႉ ႁဝ်းၵေႃႈတေပႂ်ႉႁႂ်ႈမၼ်းၵတ်းယဝ်ႉၵေႃႈ ၵိၼ်လႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမၼ်းၵေႃႈ တေဢုၼ်ႇဢုၼ်ႇၼႆၶႃႈၼေႃႈ၊ တႄႇဝႃႈ မၼ်းၵေႃႈ မႆႈႁႅင်းယဝ်ႉၼႆၶႃႈ။ ၶႃႈ ၼႆၶႃႈ။ ယဝ်ႉၵေႃႈ ပႂ်ႉႁႂ်ႈမၼ်းၵတ်းၵေႃႈ ၵိၼ်လႆႈယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေမႃးႁဵတ်းၼမ်ႉ ဢၼ်ႁဝ်းတေလၢတ်ႈသႂ်ႇ ဢၼ်မၢၵ်ႇမူင်ႈႁဝ်းၼႆၶႃႈၼေႃႈ၊ ၶဝ်ႈၼဵဝ်ႁဝ်းၶႃႈၼေႃႈ။ ယဝ်ႉၵေႃႈ သႂ်ႇၵထိ ဢၼ်ႁဝ်းႁဵတ်း ဢၼ်လိူဝ်မၼ်းဝႆႉၼႆၶႃႈၼေႃႈ။ ၶႃႈ ယႃႇၵွႆႈပိုတ်ႇၾႆးၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇပႅင်ႈမၼ်းၼႆၶႃႈ။ ယဝ်ႉၵေႃႈ သႂ်ႇၵိူဝ်ဢိတ်းၼိုင်ႈၶႃႈ။ ၵမ်းၼႆႉၵေႃႈ ပိုတ်ႇၾႆးဢွၼ်ႇဢွၼ်ႇၼႆၶႃႈၼေႃႈ။ ၼႆႉၶႃႈၼေႃႈ မၼ်းၵေႃႈၼဵဝ်မႃးယဝ်ႉၼႆၵေႃႈ လႆႈယဝ်ႉၼႆၶႃႈၼေႃႈ။ ၼႆႉၶႃႈ။